ၼွၼ်းလုၵ်ႉသေယၵ်ႉတူၺ်းၵေႃႈပႆႇဢိမ်ႇ။ ၵႅင်းဢႃႇတေလႆႈပဵၼ်တွၼ်ႈၸေႇၸိမ်ႇ လူင်လိၵ်ႈလုင်း ပိူၼ်ႈမၵ်းမၢႆလူင်သူၼႆႉ သူၼႆႉၼေႃႈ။ ပီႈဝႆႉၼွင်ႉတေပဵၼ် ပဵၼ်ၵဝ်ၶႂ်ႈယႃႉယႃႉ ဝႆႉၸိူဝ်းၽႃႉၽႃႉၵွင်တၢင်ႇဢႃႇၵၼ်ၼႃႇ လၢဝ်ယူႇၽႃႉတႅၵ်ႇ သတ်းသၢႆလႅတ်ႇ ၽႃႉၼေႃႈ လႄႈလႄႈ ယွင်ႈသူၼႆႉ ပေႃးႁဵဝ်ႈ ပေႃးဝၼ်းၵူႈ ဢႃႇယွင်ႈဢိူၺ်း။ သၢင်ႈႁၢင်ႈလီၵေႃႈ ပဵၼ်ပီႈသၢင်ႈမႃးၼႃႇ ၵႅဝ်ႈမႃးသူၼႆႉ ႁွမ်ၼႆႉ ပိူၼ်ႈဢဝ်ပီႈမၼ်း ႁွမ်ႁဝ်း ႁွမ်ႁဝ်း။ ပီႈဢိူၺ်း ၼႆႉတႄႉ မၼ်းပဵၼ်ၵုသူဝ်ႇဢၼ်ၵၢမ်ႇ ပီႈဢိူၺ်း ဢမ်ႇၶၢမ်ႇၵႂၢမ်းပူၼ်ႉမၼ်းလႆႈ မႆႈယူႇဝႃႈ မႆႈၵေႃႈ တူဝ်ၵၢမ်ႇလႆႈမီး ၵေႃႈၼမ်လွင်ႈတွင်းႁူတ်း မႅင်ႇႁဵတ်းယႃႇမႃး။ သဝ်းတီႈလႂ်ၵေႃႈ ႁဝ်း ႁူဝ်တႄႉ တေပိုတ်ႇၵွၼ်ႇႁူတ်းမႅၵ်ႇၵၢမ်ႇ ၼေႃႈ ၸၼေႇၼၢမ်ႇ တေထႃႈလဵၵ်ႉလုၼ်းၸိုၼ်ႈငိုၼ်းဢွၼ်ႇ တေပိုတ်ႇသႂ်ႇလႄႈ တေပိုတ်ႇသႂ်ႇလႄႈၼေႃႈ ၸၢတ်ႈၼႆႉ ၸၢတ်ႈၼႆႉၼေႃႈ။ ထွမ်ႇၵႂၢမ်းမိူင်းၸႂ်လူႉ၊ ထွမ်ႇၵႂၢမ်းၸူႉၸႂ်လီ၊ ထွမ်ႇၶၼ်ၶူဝ်ၸႂ်သဝ်း၊ ထွမ်ႇၶၼ်ၶဝ်ႈၸႂ်သႅဝ်း၊ ထွမ်ႇလိၵ်ႈထမ်းၸႂ်ဢူၼ်ႈ၊ ထွမ်ႇၵႂၢမ်းႁူၼ်ၸႂ်ဝိုၼ်း၊ ထွမ်ႇပိူၼ်ႈလၢတ်ႈႁၢင်ႈငၢႆႈ ဢၢႆႁႃတၢပ်ႈဢမ်ႇမေႃ၊ ထွမ်ႇပိူၼ်ႈဝႃႈလိူင်ႇၼႃႈ ၵႂႃႇႁႃသမ်ႉဢမ်ႇႁၼ်၊ ထွမ်ႇပိူၼ်ႈဝႃႈၸမ်ၼႃႈ ၵႂႃႇၵႂႃႇႁိုဝ်ပေႃးယမ်၊ ထွမ်ႇၶၢဝ်ႇလႅပ်ႈပဵၼ်ႁဝ်း ၵဝ်တူၺ်းသမ်ႉပဵၼ်ပိူၼ်ႈ၊ ထွမ်ႇပိူၼ်ႈဝႃႈၶႅမ်ႉၼႃႈ ၵႂႃႇတူၺ်းလၢႆၶုၵ်းလုၵ်ႉ၊ ထွမ်ႇၶၢဝ်ႇလႅပ်ႈၸႂ်တူဝ် ၸူဝ်ႈၵၼ်မၢင် ၸင်ႇႁူႉၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ၶႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်ႇ ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ၵွပ်ႈပိူဝ်ႈဝႃႈ မၢၵ်ႇႁူဝ်ၸႂ်ၼၼ်ႉ တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃးၼႆလႄႈ လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈထွမ်ႇ ႁႂ်ႈလႆႈယိၼ်း ႁႂ်ႈလႆႈဢုပ်ႇ ႁႂ်ႈလႆႈဢူဝ်း ႁႂ်ႈလႆႈၸူဝ်းၵၼ်သိုပ်ႇသၢၼ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵႂၢမ်းလီ ၶွင်လီ ၶွင်မႅၼ်ႈ ၶွင်ၵတ်ႉ ၶွင်ၶႅၼ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈၼေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမႅတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈ ၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ၸိူဝ်းၸႃႉထွမ်ႇငိၼ်းယူႇ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း ဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jelipankaow.com တၢင်းလႅင်း ယူႇထုပ်ႉ ပႃးၶႃႈဢေႃႈ။ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈ။ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ ၶႅၼ်းတေႃႈ မၢင်ႁူဝ်ၸႂ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တဵမ်လိၼ် လွင်ႈတၢင်းမဵတ်ႉတႃႇတြႃး ၵဵဝ်ႇၸႃႇ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵုမ်ႈၵွမ်ႈ ၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၸိူဝ်းၸႃႉလႆႈသိုပ်ႇထွမ်ႇငိၼ်း သိုပ်ႇသျႄး တီႈယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈပႃး ႁူပ်ႉထူပ်းၺႃးၵၼ် ဝၼ်းမိူဝ်ႈၼႆႉ လွင်ႈမူၼ်ႈတူၼ်ႈၸႂ် ၶဝ်ႈၼႃႇလီႇၵွင်မွင်းယၢမ်းမႅတ်ႈမႃး လႆႈယိၼ်းၼမ်ၵႂၢမ်းတႆးပၢၼ်ၵဝ်ႇသေလႄႈ လႆႈယိၼ်းသဵင်ၵွင်မွင်း ၵႂၢမ်းဢဵၼ်ႁႄႉ ပီႈၸႄႈဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ တၢင်းပွတ်းၸၢၼ်း ပီႈၼွင်ႉႁဝ်းၶႃႈၼေႃႈ။ လွင်ႈမူၼ်ႈတူၼ်ႈၸႂ် ၼမ်ၵႂၢမ်းပုၵ်ႈတီႈၼိုင်ႈၵေႃႈ ပဵၼ်ၶွင်ၼၢင်းမွၵ်ႇၸၢမ်ႇၶမ်း ပီႈၼွင်ႉႁဝ်းၶႃႈၼေႃႈ။ ၸိုဝ်ႈၵႂၢမ်းၵေႃႈ ၶိင်ႇၽူၼ်ၼႆႉ ပဵၼ်ၼင်ႇၼႆၶႃႈၼေႃႈ။ မၼ်းၶဝ်ႈၵၼ်တင်းၶၢဝ်းၽူၼ်ၼင်ႇၼႆ ပီႈၼွင်ႉႁဝ်းၶႃႈ။ ဢွၼ်တၢင်းသုတ်းၵေႃႈ ယွၼ်းပၼ်ႁႅင်းၸႂ် မဵတ်ႉတႃႇမင်ႇၵလႃႇ ပၼ်ၸိူဝ်းၸႃႉ ပီႈၼွင်ႉႁဝ်းၶႃႈၼေႃႈ။ မီးဢဵၼ်ႁႅင်း တၢင်းတူဝ်ၸႂ်ပၢႆးဝူၼ်ႉ တူၵ်းယူႇတၢင်းၼႂ်းလပ်းသိင်ႇ ၽိတ်းသေတႃႉၼႆၵေႃႈ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈၼေႃႈ။ ႁဝ်းၶႃႈၵေႃႈယွၼ်း ပၼ်ဢဵၼ်ပၼ်ႁႅင်း တေႃႇၵႃႇယ ဝၸီႇ မၼေႃးၵၢမ်ႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ႁႂ်ႈလႆႈမီးဢဵၼ်ႁႅင်းတၢင်းတူဝ် ဢဵၼ်ႁႅင်းတၢင်းၸႂ် ဢဵၼ်ႁႅင်းတၢင်းပၢႆးဝူၼ်ႉ တႃႇတီႈတေလႆႈပူၼ်ႉ တၢင်းတုၵ်ႉၶ ယၢပ်ႇၵိၼ်း ၽေးၼမ်ႉၽေးၼွင် ၶၢဝ်းႁိုဝ်ႉၶၢဝ်းၽူၼ် ၼႂ်းပီသႃႇသၼႃႇ 2567 ဝႃႇၼႆႉ ဢမ်ႇဝႃႈတၢင်းမိူင်းတႆး မိူင်းထႆး ၵဵင်းလၢဝ်း တၢင်းၵဵင်းလၢဝ်း တၢင်းၵဵင်းမႆႇ ၵဵင်းႁၢႆး ပီႈၼွင်ႉၵဵင်းတုင်ၵေႃႈယဝ်ႉ ၵူႈတီႈၵူႈတၢင်း ၽႃႇႁူၼ်ၽူၼ်လူင် ပီႈၼွင်ႉႁဝ်းၶႃႈၼေႃႈ တူၵ်းသႂ်ႇဝၢၼ်ႈမိူင်းၵူၼ်း တင်းၼမ် ၼမ်ႉလုပ်ႈၼမ်ႉၼွင်းၵၼ် ပေႃးၸိူင်ႉၼင်ႇၼၼ်ၵေႃႈ ယႃႇပေလႆႈထၢင်ႇလဵၵ်ႉထိူမ်လူင်ၶႃႈ ပီႈၼွင်ႉႁဝ်းၶႃႈ။ ပၢႆးဢမ်ႇပေႃးလူလွမ်လုမ်းလႃး ၵူၼ်းထဝ်ႈပႃး တီႈပၢႆႈၽေးၵေႃႉလဵဝ်ဢမ်ႇလႆႈ လုၵ်ႈဢွၼ်ႇလုၵ်ႈလဵင်ႉလုၵ်ႈလႅင် ဢမ်ႇပႆႇႁူႉၵႂၢမ်းၵူၼ်း ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ။ ပၢႆးဢမ်ႇပေႃးဢုၵ်ႉၸႃႇပိၵ်ႉၸေး တီႈမၼ်းမီးဢယေးယႂ်ႇ ၵႃႈၶၼ်တၢၼ်ႇၽူဝ်းယႂ်ႇလူင်ၵေႃႈ ပိၵ်ႉဢိုတ်းၶၵ်ႉ ၶတ်းၵၢၵ်ႇသေႃးႁႂ်ႈလီလီ ပီႈၼွင်ႉႁဝ်းၶႃႈ။ တၢင်းၶီၼႂ်းမိူင်းၶူင်းၵၢင် မၼ်းပေႃႇမႃးၼင်ႇၼႆၵေႃႈ ၵႆႉမီးၽေးၸူၼ်ၵေႃႈ ၶဝ်ႈမႃးထႅင်ႈ တေမႃးလၵ်ႉမႃးၸူၼ်ဢဝ် ဢုၵ်ႉၸႃႇပိၵ်ႉၸေးႁဝ်းထႅင်ႈၵေႃႈမီးၶႃႈ။ တေမႃးယႃႉတဝ်ႈၵဝ်း တေႃႇၼႃႈႁိူၼ်းၼႃႈၵၢၼ်ႁဝ်းၵေႃႈမီးထႅင်ႈ။ ပေႃးၸိူင်ႉၼင်ႇၼၼ် ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ၽွၼ်းလီႁဝ်းၼႆႉၵေႃႈ လူဝ်ႇမၵ်းမၼ်ႈမၼ်ႈၵိုမ်းဝႆႉယူႇတႃႇသေႇ ပဵၼ်ၼင်ႇၼႆဢေႃႈ။ ပၼ်ႁႅင်းၸႂ်ၶႃႈ ဢမ်ႇလႆႈသင်ႇ ဢမ်ႇလႆႈသွၼ် ပီႈၼွင်ႉႁဝ်းၶႃႈၼေႃႈ။ ပၢႆးဢမ်ႇပေႃးဝၼ်းမိူဝ်ႈၼႆႉၵေႃႈ ၸူမ်းသိူဝ်းၸွမ်းၸိူဝ်းၸႃႉ လႆႈတေႃႉငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေးၵၼ် လႆႈသိုဝ်ႉသႅင်သိုဝ်ႉၶမ်းၵၼ် ၸိူဝ်းၸႃႉလႆႈယူႇယၢၼ်ၵႆ တၢင်းတုၵ်ႉၶယၢပ်ႇၵိၼ်း တၢင်းတုၵ်ႉၶ တၢင်းယၢပ်ႇတၢင်းၽၢၼ်ၵၼ် မိူဝ်ႈၼႆႉ ပိူၼ်ႈၵေႃႈလႆႈတေႃႉငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေးၵၼ် ပီႈၼွင်ႉႁဝ်းၶႃႈ။ ပၢႆးဢမ်ႇပေႃး လႆႈၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူဝ်းၵႆႇတႆႈ မိူဝ်ႈၼႆႉ ၽႂ်ၸပ်းတဵၼ်းတႆႈလႆႈ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၵွပ်ႈပိူဝ်ႈပဵၼ်လိူၼ် 10 လွင် 6 ၶမ်ႈ 6 ၶမ်ႈ ၶီႈႁိူဝ်းၶမ်းၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ ဝၼ်းမျၢတ်ႈဝၼ်းထုၼ်း ပဵၼ်ၼင်ႇၼႆၶႃႈ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းတၼင်းလႃး ဝၼ်းၸၼ် ထီႉ 23 လိူၼ် ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 10 လွင် 6 ၶမ်ႈ 6 ၶမ်ႈ ၶီႈႁိူဝ်းၶမ်းၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွႆးၼႃႇဝႃႈ ပေႃးပဵၼ်လိူၼ် 10 ဢမ်ႇဝႃႈ 10 မႂ်ႇ 10 လွင်ႈ ပွင်ႇဝႃႈပဵၼ်လိူၼ်မႃႉၶမ်းၶွင်ၵူၼ်းလုၵ်ႈဝၼ်း ပွၵ်ႈတႃႇႁူးလႄႈသွၵ်ႈၵျႃႇ သုၵ်းလႄႈပုတ်ႈ ပုတ်ႈလႄႈသုၵ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ ႁူပ်ႉထူပ်းထိုင်ၺႃး ၼႂ်းဝၼ်းပွၵ်ႈတႃႇႁူးလႄႈသွၵ်ႈၵျႃႇ ပုတ်ႈလႄႈသုၵ်း သုၵ်းလႄႈပုတ်ႈၶႃႈ လႄႇၵၼ်ငိူင်ႉဝႄႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈလိူၼ် 10 ပွင်ႇဝႃႈတိုၵ်ႉယူႇၼႂ်းဝႃႇ 3 လိူၼ်ယူႇ။ ယဝ်ႉၵေႃႈလိူၼ် 10 ပဵၼ်လိူၼ်ၵူပ်ႉ ပေႃးလပ်းၵေႃႈတေလႆႈလပ်းၵိၵ်ႉ တေၵႂႃႇလပ်း ႁူပ်ႉထူပ်းထိုင်ၺႃး ၼႂ်းဝၼ်းပွၵ်ႈတႃႇႁူး ဝၼ်းပုတ်ႉထီႉ 2 ၼႂ်းလိူၼ်ႁူၺ်ႇထီႉ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 10 လွင် 15 ၶမ်ႈ ပဵၼ်လိူၼ် 10 လပ်း။ ၸိူဝ်ႉၸၢတ်ႈတေတႆႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် လွႆၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႇၵၼ် ၸိူဝ်ႉၸၢတ်ႈပဵၼ်ပီမႃႉၶၢမ်ႈဝၼ်းမႃႉၶၢမ်ႈ ၽူႈမီးၼမ်ႉၵၢမ်ႇ ၸတႃႇဝႃႇသၼႃႇဢူၼ်ႈပိူဝ်ႉ ၸၢတ်ႈၸိူဝ်းၼႆႉ ႁဵတ်းတေႃႇၵေႃႈမၢၼ်ႇ သၢင်ႈတၼ်းယၼ်ၶိုၼ်ႈ မီးဢၼ်လူႉဢၼ်သုမ်းယူႇတႃႇသေႇ ၸၢတ်ႈၸိူဝ်းၼႆႉ တေလွႆၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပႅတ်ႈ ၶိင်းသထေးၼၢႆးသထေး တင်းၽူဝ်တင်းမေး လႆႈၸႂ်ႉလႆႈၸမ် လႆႈႁပ်ႉၶၢမ်ႇၽွၼ်းလီ ပႃႇရမီႇဝႃႇသၼႃႇ ႁိူဝ်ႈႁိူင်းပိူင်းသႂ်ယူႇၵေႃႈ ပိူၼ်ႈၵေႃႈတေတႆႈပႅတ်ႈၵၼ်ၶႃႈ။ ၵွပ်ႈပိူဝ်ႈဝႃႈ ၼင်ႇႁိုဝ် ၽေးၶဵၼ်ဢၼ်တရႄႇ ၵူႈသမ်ႇၵူႈလွင်ႈ တေဢမ်ႇလႆႈမႃးၸမ် ၵႃႇယတူဝ်ၸႂ် ၼႃႈႁိူၼ်းတႃယေး ၸီးပွႆးယေး ဢုၵ်ႉၸႃႇပိတ်ႉၸေးၶွင်ပိူၼ်ႈ ၼင်ႇႁိုဝ်ပိူၼ်ႈတေလႆႈၸႂ်ႉၸမ်ႁပ်ႉၶၢမ်ႇ ဢဝ်ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ပိူၼ်ႈၵေႃႈ ဢမ်ႇလႆႈလိုမ်းၶႃႈ လႆႈၽိတ်ႈပၢင်းဢဝ်ပုၼ်ႈၽွၼ်း သႅင်ၽႆးတဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးၵူဝ်းၵႂၢႆႇတႆႈပႅတ်ႈ ၼႂ်းဝၼ်းလိူၼ်လပ်း လိူၼ်မႂ်ႇတႆႈဢဝ် လိူၼ်မူၼ်းၵေႃႈ ပိူၼ်ႈၵူဝ်းၵႂၢႆႇတႆႈ လိူၼ်သၢမ်ပၢတ်ႈ ႁႃႈပၢတ်ႈ လိူၼ်မူၼ်းလိူၼ်လပ်း ပိူၼ်ႈၵၢတ်ႇၵျႃႇၼေႃႈ။ ၵူၺ်းၼႃႇ ၸိူဝ်ႉၸၢတ်ႈတႆးမိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းဢေႃႈ။ တေဢဝ်ၼႆႉၵႂႃႇၼႃႈ ၽွင်းယၢမ်းလိူၼ် 10 လွင်ႈ ဝၼ်းလီဝၼ်းမျၢတ်ႈဝၼ်းထုၼ်း တႃႇတီႈတေၽႆးၸပ်းတဵၼ်းတႆႈလႆႈ မီးၵႃႈ တၼင်းလႃႇမိူဝ်ႈၼႆႉၼေႃႈ တၼင်းလႃႇ ဝၼ်းၸၼ် ထီႉ 23 လိူၼ် 10 လွင်ႈ 6 ၶမ်ႈမိူဝ်ႈၼႆႉ ဝၼ်းဢင်းၵႃႇ ဝၼ်းၵၢၼ်း ထီႉ 24 လိူၼ် 10 လွင်ႈ 7 ၶမ်ႈ ၵျႃႇသပတေး ဝၼ်းၽတ်း ထီႉ 26 လိူၼ် 10 လွင်ႈ 9 ၶမ်ႈ ၸၼီႇ ဝၼ်းသဝ် ထီႉ 28 လိူၼ် 10 လွင်ႈ 11 ၶမ်ႈ ပိၼ်ႇလွင်ႈႁၢႆႉ ပိၼ်ႇလွင်ႈ လိူၼ် 10 လွင်ႈ 11 ၶမ်ႈ ပိၼ်ႇလွင်ႈႁၢႆႉ ပိၼ်ႇလွင်ႈလီၶႃႈ။ တၼင်းလႃႇ ဝၼ်းၸၼ် ထီႉ 30 တေႁူပ်ႉထူပ်းၺႃး လိူၼ် 10 လွင်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ၸႃႉၸိူဝ်းၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၸိူဝ်ႉၸၢတ်ႈတေတႆႈပႅတ်ႈၵၼ်ၵေႃႈ ဝၼ်းၼၼ်ႉ ၸုမ်ႈၽႂ်ၸုမ်ႈမၼ်း ၵေႃႉၸုမ်ႈၸုမ်ႈ ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း တႆႈပႅတ်ႈၸုမ်ႈၽႂ်ၸုမ်ႈမၼ်း ၵေႃႉၸုမ်ႈၸုမ်ႈ တႆႈၶိင်ႇလဵဝ်ၵၼ်လႆႈ ၶၢဝ်းလဵဝ်ၵၼ်လႆႈ တီႈလဵဝ်ၵၼ်လႆႈ။ ၵူၺ်းၼႃႇ ပေႃးတေတႆႈဢဝ်ၶိုၼ်းၵေႃႈ ပဵၼ် ၵျႃႇသပတေး ဝၼ်းၽတ်း ထီႉ 3 လိူၼ် 11 မႂ်ႇ ၶိုၼ်ႈ 1 ၶမ်ႈၼၼ်ႉၶႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်ႉၸၢတ်ႈတေတႆႈပႅတ်ႈယဝ်ႉၵေႃႈ တႆႈဢဝ်ၶိုၼ်းၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ဝၼ်းတႆႈပႅတ်ႈ ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်းၶႃႈ သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း တႆႈဢဝ်ၶိုၼ်း ႁဝ်းၵေႃႈလၢႆႈ ဢဝ်လႅမ်ႈၸေႈၽိူၵ်ႇ ဝႆႉၽၢႆႇသၢႆႉ လႅမ်ႈၸေႈလိူင် ဝႆႉၽၢႆႇၶႂႃ တဵၼ်းထႅင်ႈၸုမ်ႈမႂ်ႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပဵၼ်ပုၼ်ႈၽွၼ်းလီၼႃႇၼေႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉတႄႉ ပဵၼ်ဝၼ်းလီဝၼ်းမျၢတ်ႈ ဝၼ်းသုၼ် ဝၼ်းထုၼ်းသေတႃႉၼႆၵေႃႈ ၸိူဝ်ႉၸၢတ်ႈႁဝ်းၶႃႈ ဢမ်ႇလီတေၸႃႉႁဵတ်းႁၢင်ႈသၢင်ႈပွင်မိူဝ်ႈၼႆႉ။ မိူဝ်ႈၼႆႉ တၢင်းတေဢမ်ႇလီ ၶိတ်းတူၵ်းယူႇၼႂ်းသဵၼ်ႈတၢင်းသၢႆတၢင်း ဢမ်ႇလီဢွၵ်ႇတႃႇပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႈႁဵတ်းတၢင်း ၶႂၢၵ်ႈၵိဝ်ႈၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉမၼ်းၼမ်ႉလူင် ဢမ်ႇလီတေၸႃႉႁႅၼ်းၶူဝ်းၵုၼ်ႇ ဢွၵ်ႇၵႂႃႇၵႃႉမိူင်းၵႆ ၵႂႃႇၼွၼ်းဝၼ်းၼွၼ်းဝူင်ႈ ၼွၼ်းလိူၼ်ၼွၼ်းပီၵေႃႈယဝ်ႉ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ယဝ်ႉၵေႃႈ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈၼၢင်းယိင်း ၼၢင်းယိင်းဢမ်ႇလီတေၸႃႉတီႈၼႃႈႁိူၼ်းတႃယေး ၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ တေၸႃႉၵႂႃႇၶိုၼ်ႈပႂ်ႉပိူၼ်ႈ ဢမ်ႇပဵၼ်ပုၼ်ႈၽွၼ်းလီ ပဵၼ်ဝၼ်းၽီၵိၼ်ၵူၼ်းပႃး။ ပီႈလႄႈၼွင်ႉ ၼွင်ႉလႄႈပီႈ တေၸႃႉသုတ်ႉမႃးယူႇဝဵင်းလဵဝ် ႁိူၼ်းလဵဝ် ဝၢၼ်ႈလဵဝ် ၼႃႈၵၢၼ်လဵဝ်ၵၼ် တေၸႃႉႁပ်ႉလုၵ်ႈၵိၼ်ၸၢင်ႈ တေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ လီငိူင်ႉဝႄႈလွင်ႈၼႆႉ မၼ်းတေယႃႉတဝ်ႈၵဝ်း မၼ်းတေပႃးဢဝ်ၼႃႈႁိူၼ်းႁဝ်း ၼႃႈၵၢၼ်ႁဝ်းယုပ်ႈယွမ်း ဢမ်ႇလီႁဵတ်းလွင်ႈၵူၼ်းၼေႃႈ။ ပၢႆဢမ်ႇပေႃးမိူဝ်ႈၼႆႉ ပဵၼ်ဝၼ်းႁပ်ႉယဝ်ႉ မၼ်းတေလႆႈလူႉႁၢႆတၢႆပႅတ်ႈၵၼ် ဢမ်ႇလီတေၸႃႉတီႈၼႃႈႁိူၼ်းတႃယေး မၼ်းၵႅၼ်ႇၵၼ် ဢမ်ႇလီႁဵတ်းလႃးလႃး သိုဝ်ႉသတ်းလဵင်ႉၵေႃႈဢမ်ႇလီ ၵမ်းမၼ်းတေလူႉႁၢႆတၢႆပႅတ်ႈ ႁဝ်းတူၵ်းၽင်ႇႁိုၵ်းၽင်ႇႁူၺ်ႈ ၺႃးယေႃးၵႃႇၵႃႇလ မႃးၵိၼ်ပႅတ်ႈဝႃႈ ၸႃႉၸိူဝ်းၼႆႉ ဢမ်ႇပဵၼ်ပုၼ်ႈၽွၼ်းလီ ပီႈၼွင်ႉႁဝ်းၶႃႈ။ ၸႃႉၸိူဝ်းၼႆႉ ဝၼ်းမိူဝ်ႈၼႆႉ လီငိူင်ႉဝႄႈ ဢမ်ႇဝႃႈမိူင်းတႆးလႄႈမိူင်းထႆး ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ လီငိူင်ႉဝႄႈ ၼႂ်းဝၼ်းမိူဝ်ႈၼႆႉၶႃႈ။ ၵူၺ်းၼႃႇဝႃႈ ပေႃးပဵၼ်လွင်ႈမင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းၵေႃႇတင်ႈပုၵ်းတင်ႈယဝ်ႉ ၼင်ႇႁိုဝ်ႁဝ်းၶႃႈတေလႆႈလီသေဢွၼ်တွၼ်းသေၵဝ်ႇ တႃႇဝုၼ်ႇပုၼ်ႈၽွၼ်း တေၸႃႉႁဵတ်းႁႅင်းႁူပ်ႉထူပ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇ။ ၸိူဝ်းၸႃႉမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ၵဵဝ်ႇလူၺ်ႈလွင်ႈသၢၼ် သၢၼ်သတ်း သၢၼ်ပဵတ်း သၢၼ်ၵူၺ် သၢၼ်ပေႇ သၢၼ်ၵွင် သၢၼ်ၵုပ်း ၶႅမ်ႉလီၼႃႇ မိူဝ်ႈၼႆႉ တေၸႃႉသၢၼ် တေၸႃႉႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်း ပဵၼ်ဝၼ်းတီႈမီးဢၢႆႁွမ် တၢင်းႁၢင်ႈလီ ယူႇၼႂ်းၵႄႈၵၢင်ၼႃႇမၸိုဝ်ႈသဵင်လႄႈ ၶိူင်ႈၶူဝ်းၶိူင်ႈၸႂ်ႉၶွင်ႁဝ်း ၼႃႈၵၢၼ်ၸီးပွႆးယေး ၼႃႈႁိူၼ်းၶွင်ႁဝ်း မိူဝ်ႈၼႆႉပဵၼ်ပုၼ်ႈၽွၼ်းလီၶႃႈ။ ၵွပ်ႈပိူဝ်ႈတၢင်းႁိူဝ်ႈပိူင်းသႂ် ၽြႃးတီႈသႅင်ၶိတ်းတူၵ်းသႂ် ၼင်ႇပၢတ်ႇႁူၵ်းႁူၵ်းပၼ်ၶိုၼ်ႈၶႃႈဢေႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်းပႃးထႅင်ႈ တေၸႃႉႁဵတ်းႁႅၵ်ႈယဝ်ႉ မီးယၢၼ်ႇသူႇၽေးၶဵၼ်ယႃႈတဝ်ႈၵဝ်ႇ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ ၶိတ်းတူၵ်းသႂ် ၼင်ႇပၢတ်ႇသီႇ ၸိုဝ်ႈဝႃႈ ၽူႈမီးပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇဝဵၵ်ႈၸွၼ်ႉယႃႉ ထူမ်ၼႃးလိၼ် သိုဝ်ႉၶၢႆတီႈလိၼ် မိူဝ်ႈၼႆႉ လွင်ႈၼႆႉၶႅမ်ႉလီၼႃႇ။ ယုၵ်ႉၶိတ်းတူၵ်းသႂ် ၼင်ႇပၢတ်ႇႁူၵ်းဢေႃႈ ၸိုဝ်ႈဝႃႈ သႃႇထုယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢပ်ႈၶူဝ်းၵုၼ်ႇမႂ်ႇ လႆႈလီယူႇၶႃႈ။ ၵူၺ်းၼႃႇ ၶၢႆႉတီႈယူႇတီႈၵိၼ် သုတ်းႁႃၵၢၼ်ဢမ်ႇလီႁဵတ်း မိူဝ်ႈၼႆႉ မိူဝ်ႈၼႆႉပဵၼ်ဝၼ်းၽီၵိၼ်ၵူၼ်းၶႃႈဢေႃႈၼေႃႈ။ ပဵၼ်ဝၼ်းၽုၵ်ႈသွမ်းမိူဝ်ႈၼႆႉ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈၶႃႈ။ တႆႇတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိူင်ႇၼႂ်းလွၵ်းပႃး 16 လႅမ်ႈၶႃႈ။ ပဵၼ်ဝၼ်းမႁႃႇသရေႃးၵ ၽူႈယႂ်ႇၵူၼ်းလူင် လုၵ်ႉတၢင်ႇတီႈတၢင်ႇလႅၼ် မႃးလႄႇမႃးၸႂ်းႁႃ ၽၢၵ်ႇပိူၼ်ႈသိုဝ်ႉၸူၵ်ႈသိုဝ်ႉလၢပ်ႈ မႃးပႂ်ႉပၼ်ပႃး ပဵၼ်ပုၼ်ႈၽွၼ်းလီမိူဝ်ႈၼႆႉၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ်ၵေႃႈလႆႈလီ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီ။ မိူဝ်ႈၼႆႉ တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇၵေႃႈ ပဵၼ်ဢၼ်ၶႅမ်ႉလီတွၼ်းၼႃႇ ပဵၼ်ဝၼ်းႁူဝ်ဢွၵ်ႇ တေၸႃႉၽုၺ်ႇသႅင်ႇ ၵႃႉၶၢႆၶူဝ်းၵုၼ်ႇ ၶႅမ်ႉလီၼႃႇၶႃႈ။ သူးတွင်းတိူင်ႇတေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈလႆႈၽိတ်ႈပၢင်းပူႇၸေႃႇ ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႈတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ လႄႈလႆႈပၢတ်ႈလႂ် ယိင်းလႄႈၸၢႆး ၸၢႆးလႄႈယိင်း ယုၵ်ႉတူဝ်ယွတ်ႈၶိင်း ပႃးၵၼ်ၵႂႃႇၽိတ်ႈပၢင်းပူႇၸေႃႇ ၶွင်တႄႉတႄႉ မႃးၵူဝ်းၵႂႆႇတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်းၶွင်ႁဝ်း ၽႂ်ၸပ်းတဵၼ်းတႆႈ ၼႃႈၶိင်းၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၶႃႈ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ ၼႂ်းဝဵင်းၵဵင်းမႆႇၶႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပူႇၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တီႈပဵၼ်ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႈတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ၶိုင်ပွင်ၵျုၵ်ႈမုၼ်း ပွၵ်ႈၶႃႇထႃႇသၢင်ႈၸႂ်ပၼ်ယဝ်ႉ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး မဵတ်ႉပုင်ႁၢင်ႈ ၶူးဝႃးၸဝ်ႈႁဝ်းၶႃႈ သရီသီဝိၸႆး ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ ၽယွင်းဝႃႇၸႃႇ သထေးႁိူၼ်းယေးငိုၼ်းၶမ်းၼမ် လပ်းၽွႆႈဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်းမႅဝ်း မၢၵ်ႇၼပ်ႉ 16 ၸၢၼ်ႇလွတ်ႈ မီးႁႂ်ႈပူႇၸေႃႇၵူဝ်းၵႂႆႇ ပေႃးပဵၼ်တီႈၵျွင်း ၽၢႆႇတူၵ်းမႄႈၼမ်ႉပိง ၵေႃႈယူႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး။ ပေႃးယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงၼၼ်ႉၵေႃႈ ၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႉတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃႈ ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼႆႉၶႃႈ ပီႈၼွင်ႉႁဝ်းၶႃႈ။ ႁိူၼ်းပေႃႈၼွႆႉပၼ်ၼၼ်ႉၶႃႈ။ ဢမ်ႇၼၼ် ပီႈၼွင်ႉၸွမ်တွင်း တၢင်းလွႆတဝ်ႇ တၢင်းႁွတ်ႇ တေၵႂႃႇတီႈႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းၶိုၼ်ႈၵႂႃႇတၢင်းဝဵင်းၶုၼ်ယူမ်း မႃးပူႇၸေႃႇၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႉလိၵ်ႈ ၶဝ်ႈၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈ ၶိုင်ပွင်ပၼ်ၸေႇၸုင်ႇယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းတၼင်းလႃႇ ဝၼ်းၸၼ်ၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉတူဝ်ႁဝ်း လုၵ်ႈလၢင်းႁဝ်း ၽူဝ်လႄႈမေး မေးလႄႈၽူဝ် မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေႇလီ လုၵ်ႈလၢင်းလုၵ်ႈလၢၼ်ႁဝ်း ပဵၼ်ၵူၼ်းဝၼ်းတၼင်းလႃႇ ဝၼ်းၸၼ် တႃႇတီႈတေသိုဝ်ႉလူတ်ႉလႃးၵႃးၶီႇ တႃႇသီႁိူၼ်းသီယေး ၼုင်ႈၶူဝ်းလဵင်းဝႃႈ တႃႇတီႈတေသိုဝ်ႉထူင်ပႅၵ်ႉတိုၵ်ႉပႅၵ်ႉ တႃႇဝႆႉႁွမ်သိမ်းငိုၼ်းၶမ်းပီႇၸေးဝႃႇၸႃႉ ၸိူဝ်းၼႆႉ ၵူၼ်းတၼင်းလႃႇဝၼ်းၸၼ် ပိူၼ်ႈလႄႇၵၼ်ငိူင်ႉဝႄႈသီလႅင် ဢမ်ႇလႄႇၵၼ်သုင်သွင်ၸႂ်ႉ။ ၵူၺ်းၼႃႇ ပေႃးၼင်ႇႁိုဝ် ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်သွင်ၸႂ်ႉ သီၶဵဝ်ၶႃႈ။ ပေႃးလွင်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၸေး ၼႂ်းထူင်ၼႂ်းထွင်ႇ တေႁွမ်ပွင်ၼမ်လိူင်လၢႆး ဢၼ်ၼႆႉ ပိူၼ်ႈလႄႇၵၼ်သုင်သွင်ၸႂ်ႉ သီပိူၵ်ႇမၢၵ်ႇၸွၵ်း သီလိူင်ထဝ်ႈ သီလမ် သီသွမ်ႇၼုမ်ႇ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၼေႃႈ လႄႇၵၼ်သုင်သွင်ၸႂ်ႉ သီသွမ်ႇထဝ်ႈ သီၶမ်း သီၶွင်ႇ ဢၼ်ၼႆႉ ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်းတၼင်းလႃႇ ဝၼ်းၸၼ် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းမႄႈလိမ်းမႄႈတႅင်ဢေႃႈ ပူႇၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ တီႈလဵဝ်ၵူၺ်းၶႃႈ။ ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ မီးႁႂ်ႈပူႇၸေႃႇၵူဝ်းၵႂႆႇ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႉၵႂႃႇ ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင်ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပူႇၸေႃႇတီႈၼၼ်ႈ။ ပီႈၼွင်ႉၶျႆးပရႃႇၵၢၼ် မိူင်းၽၢင်ၶႃႈ ပူႇၸေႃႇၵူဝ်းၵႂႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃးတွၼ်း ဝဵင်းဝၢႆ ယူႇၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ဢၼ်ၼႆႉ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ၸႆးပရႃႇၵၢၼ်ႇ မိူင်းၽၢင် တၢင်းမႄႈဢၢႆႇ တႃႈတွၼ်း ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ပုၼ်ႈၽွၼ်း ၵၢမ်ႇၸတႃႇဝႃႇသၼႃႇ ၵူၼ်းတၼင်းလႃႇ ဝၼ်းၸၼ်ၶႃႈ တႃႇတီႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ၼင်ႇႁဝ်းၶႃႈ တေလႆႈၸဵဝ်းႁူပ်ႉထူပ်းထိုၵ်ႇၺႃး ၵၢမ်ႇၸတႃႇဝႃႇသၼႃႇတီႈလီ ၵၢမ်ႇၸတႃႇဝႃႇသၼႃႇႁဝ်း တေလႆႈထိုၵ်ႇ ၼင်ႇၵၢင်ၸႂ်ၵျိူၵ်ႈ တၢင်းၼင်ႇၵၢင်ၸႂ်ၵျိူၵ်ႈ ဢလူဝ်ႇၵုသူဝ်ႇၽွၼ်းလီႁဝ်း တေၸဵဝ်းမျၢတ်ႈထွင်မျွၵ်ႈပၼ်ႁဝ်း။ ၵူၼ်းတၼင်းလႃႇ ဝၼ်းၸၼ် ပိူၼ်ႈလႄႉၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၼၼ်ႉ လႄႉၵၼ်ၵႂႃႇသိုဝ်ႉ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းပွၵ်ႉတႃႇႁူးၵၢင်ဝၼ်း သိုဝ်ႉပွၵ်ႉတႃႇႁူး ဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ယဝ်ႉၵေႃႈ ပိူၼ်ႈလႄႉၵၼ်ၵႂႃႇသိုဝ်ႉ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်း တၼင်းလႃႇ ဝၼ်းၸၼ် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်း မိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးပုၵ်ႉၸေႃႇလႆႈတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႉၸေႃႇတီႈၼၼ်ႈၶႃႈ။ တၢင်းမိူင်းပၢဝ်ႉၶႃႈဢေႃႈ ၵႂႃႇပုၵ်ႉၸေႃႇလႆႈတီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇၶႃႈဢေႃႈ သႅင်ႇၸိၼ်းၸႅင်ႇၸေး ပိူၼ်ႈသုတ်ႉမႃးပိုတ်ႇၽုၺ်ႇယူႇတီႈႁိူၼ်း တီႈႁိူၼ်းမႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်းမႆႉႁႆႈ လင်ၶႃးႁိူၼ်းပိူၼ်ႈ ပဵၼ်သီၸွမ်ပိဝ်ထႆးၼၼ်ႉၶႃႈ။ ၼွင်ႉႁွမ်မႄႈထဝ်ႈၵီႇ ယူႇတီႈၼၼ်ႈ မိူဝ်းပုၵ်ႉၸေႃႇလႆႈတီႈၼၼ်ႈ ၸေးၸုင်ႇယဝ်ႉၼေႃႈ။ ၸိူဝ်းၸႃႉတေတႆႈဢဝ်ၸူၵ်ႈဢဝ်လၢပ်ႈၵၼ် ၽႂ်ၸပ်းတဵၼ်းတႆႈ ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 30 လိူၼ် 10 လွင်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ဝိၼ်ဝၢႆႇၵႂႃႇတၢင်းလႂ် သီႇၼႃႈမိူင်းပႅတ်ႇၽၢႆႇ ဝၢႆႇၵႂႃႇတၢင်းၼၼ်ႉတၢင်းၼႆႉ ႁႂ်ႈဝေႇၼေယသတ်ႉတဝႃႇ ၽီသၢင်သတ်းၵူၼ်း မဵတ်ႉတႃႇဢေးလူ ဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ၼင်ႇႁိုဝ် ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ တေလႆႈပဵၼ်ၶိင်းသထေး ၼၢႆးသထေး ၼႃႈႁိူၼ်းတႃယေး တေလႆႈယုၵ်ႉယွင်ႈယူႇပၢၼ်ပဵၼ်ၵူၼ်း ၵၢမ်ႇၸတႃႇဝႃႇသၼႃႇ ၼင်ႇႁိုဝ် တေလႆႈၸႂ်ႉႁပ်ႉၶၢမ်ႇဢဝ်ၽွၼ်းလီ လႆႈၶိုင်ပွင် ငိုၼ်းႁဵင် ငိုၼ်းသွင်ႇ ငိုၼ်းသႅၼ် ငိုၼ်းလၢၼ်ႉ ၵႂႃႇၼႃႈ ၽႂ်ၸပ်းတဵၼ်းတႆႈ သူးတွင်းတိူင်ႇလႆႈ တၼင်းလႃႇ ဝၼ်းၸၼ် တီႈ 30 လိူၼ် 10 လွင်ႈ 13 ၶမ်ႈၼၼ်ႉၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၼေႃႈ။ ၸိူဝ်းၸႃႉဝႃႇသၼႃႇ ထိုၵ်ႇၵုသူဝ်ႇ ထိုင်လွင်ႈၸူၵ်ႈလွင်ႈလၢပ်ႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမုင်ႈပွၵ်ႉ သၼ်ယွမ်ႇသၢမ်ပူး ပုၵ်ႉၸေႃႇတီႈႁိူၼ်းမႄႈထဝ်ႈသႅင် တီႈသၼ်ယွမ်ႇသၢမ်ပူး။ ပေႃးၼႂ်းဝဵင်း ဝဵင်းႁႅင်ဢေႃႈ မႃးတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆးၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉတၢင်းဝဵင်းႁႅင်ၶႃႈ။ ယဝ်ႉၵေႃႈ ၽူႈမီးၼမ်ႉၵမ် ၵဵဝ်ႇၸတႃႇဝႃႇသၼႃႇ ဢူၼ်ပိူဝ်ႉ ၼႂ်းပီၵေႃးၸႃႇ 1386 ၶု ပီၼၵႃးငူးယႂ်ႇၼႆႉ မီးၵေႃႉၵိူတ်ႇပီမႃ ၵေႃႉၵိူတ်ႇပီငူးယႂ်ႇ ၵေႃႉၵိူတ်ႇပီၼၵႃးငူးယႂ်ႇ ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပေႉ လုၵ်ႈဝၼ်းသွၵ်ႉၵျႃႇ ၼုမ်ႇႁၢႆႉၸၢႆးယိင်း ၼင်ႇပၢတ်ႈဢႃႇယုဢသၢၵ်ႈ တိုၵ်ႉယဵပ်ႇယၢင်ႈၶဝ်ႈမႃး 24 25 ၸႃႉၸိူဝ်းၼႆႉၼေႃႈ။ ဢမ်ႇၼၼ် ႁဝ်းႁူႉတူဝ် ၵေႃႉလဵဝ်ႁဝ်းဝႃႈ ဢူဝ်း ၵဝ်ၼႆႉၼေႃႈ ႁဵတ်းဢမ်ႇတေႃႇၵေႃႈဢမ်ႇမၢၼ်ႇ သင်ဢမ်ႇတၼ်းယၢၼ်ဢမ်ႇၶိုၼ်ႈ မီးတၢင်းၸိုၼ်ႈသၢမ် မီးတၢင်းသႃႇယႃႇသိူဝ်းၸႂ် မိူဝ်ႈလႂ်ၵေႃႈ တုၵ်ႉၶတူဝ်မဝ်ႇၵႃး တုၵ်ႉၶပႃးၼႂ်းမၢၵ်ႇႁူဝ်ၸႂ် မိူဝ်ႈလႂ်ၵေႃႈ မႆႈတၢင်းၼွၵ်ႈမဝ်ႇၵႃး မႆႈပႃးၼႂ်းမၢၵ်ႇႁူဝ်ၸႂ်ထႅင်ႈ ႁဵတ်းမႃးႁႃလႆႈ ဢမ်ႇလႆႈၸႂ်ႉ ဢမ်ႇလႆႈၸၢမ်ႇ ဢမ်ႇလႆႈႁပ်ႉၶၢမ်ႇဢဝ်ၽွၼ်းလီ ပႃႇရမီႇပၢၼ်ပဵၼ်ၵူၼ်း ၵဝ်ပေႃးဢမ်ႇလႆႈၸႂ်ႉၸၢမ်ႇမိူၼ်ၼင်ႇပိူၼ်ႈ ၶႂ်ႈၵိၼ်ၵေႃႈဢမ်ႇလႆႈၵိၼ် ၶႂ်ႈၼုင်ႈၵေႃႈဢမ်ႇလႆႈၼုင်ႈ သုၵ်ႉယုင်ႈ တင်းတူဝ်တင်းၸႂ် တင်းပၢႆးဝူၼ်ႉ ၼႃႈၵၢၼ်လုၵ်ႈလၢင်း တင်းၽူဝ်တင်းမေး ၼႃႈႁိူၼ်းတႃယေး ဢုၵ်ႉၸႃႇပိၵ်ႉၸေး ဢမ်ႇၼမ်တွၼ်းလိူင်ႇမိူၼ်ၼင်ႇပိူၼ်ႈ ၵႃးၵေႃႈဢမ်ႇမီးႁေ လမ်းၶမ်းၵေႃႈဢမ်ႇမီးႁေ ၵျၢပ်ႈၵႂႃႇတၢင်းလႂ် ပိူၼ်ႈပေႃးဢမ်ႇဢၢပ်ႈပၼ်မဵတ်ႉတႃႇတၢင်းဢေးလူတေႃႇႁဝ်းသေပွၵ်ႈ။ ၶိူဝ်းတႆးႁဝ်း ၼပ်ႉယမ်လိူၼ်မႂ်ႇၵေႃႈမီးလိူၼ်မူၼ်း ၼပ်ႉယမ်လိူၼ်လွင်ႈၵေႃႈမီးလိူၼ်လပ်း လိူၼ်လပ်းမႃး ပိူၼ်ႈႁႂ်ႈလွႆးပႅတ်ႇ ၸိူဝ်းၸႃႉမႃးသၢၼ်ၶတ်းႁႄႉၵင်ႈ ဢမ်ႇႁႂ်ႈၵၢမ်ႇၸတႃႇဝႃႇသၼႃႇႁဝ်း လႆႈႁူပ်ႉထူပ်းထိုၵ်ႇၺႃးၽွၼ်းလီၵုသူဝ်ႇ ၼႂ်းပၢၼ်ပဵၼ်ၵူၼ်း ပိူၼ်ႈထိုင်လႄႉၵၼ်သၢႆ ၶူၼ်ႁူဝ်ပႅတ်ႇတႂ်ႈဢၢင်ႈ တႂ်ႈတဵၼ်း တႂ်ႈတဵၼ်းတႂ်ႈဢၢင်ႈ လွႆးၵဵဝ်ႇၵဵဝ်ႇပိူဝ်ႉပႅတ်ႈၵၼ် ပေႃးၸိူင်ႉၼင်ႇၼၼ် ပေႃးႁဝ်းပွင်ႇၸႅင်ႈလႅင်းၵၢမ်ႇၸတႃႇဝႃႇသၼႃႇတူဝ်ၸဝ်ႈၵဝ်ႇၼႆၵေႃႈ လိူၼ် 10 လပ်း ပွၵ်ႉတႃႇႁူး ဝၼ်းပုတ်ႉတီႈ 2 ၼႂ်းလိူၼ်ႁူၺ်ႇတီႈ 10 ၼႆႉ ယႃႇပေလႆႈၵၢတ်ႇလႆႈၵျႃႉ တႃႇတီႈတေလႆႈတႆႈ လွႆးၵဵဝ်ႇၵဵဝ်ႇပိူဝ်ႉပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ် လွႆးၵဵဝ်ႇၵဵဝ်ႇပိူဝ်ႉပႅတ်ႈၵၼ် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသူၺ်ၶႃႈ တၢင်းလွႆဝႃးဝီး လွႆၸၢင်ႉ မႃးၼႂ်းမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီး ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၼၼ်ႉၶႃႈ။ မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၾူၼ်းမိုဝ်းထိုဝ် ႁိမ်းႁိူၼ်းဝူတ်ႈႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵႂၢမ်းမၼ်းပုၵ်ႈၼႆႉၵေႃႈ မီးဢၼ်ၼႆႉၶႃႈၼေႃႈ။ ပီႈၼွင်ႉတၢင်းမႄႈသၢႆၶႃႈ ၼွင်ႉယိင်းႁဝ်းၶႃႈ တၢင်းမႄႈသၢႆ တၢင်းတႃႈၶီႈလဵၵ်း ၸႃႉၸႄႈၼႆႉ တၢင်းမႄႈဢၢႆတႃႈတွၼ်း တီႈလႆႈတုၵ်းယွၼ်းၵၼ်မႃး ၶႂ်ႈၶွပ်ႈၶုၼ်မုၼ်တၢင်ႇ ၸၢႆးဢွၼ်ႇၵေႃႉၼိုင်ႈ တီႈမီးတၢင်းမဵတ်ႉတႃႇ ၸွႆႈထႅမ်တေႃႇႁဝ်းၶႃႈ။ ယွၼ်းလွမ်မုၼ်တူၼ်ၸႂ် ၽၢၵ်ႇတွၼ်ႈထိုင် ၼမ်ႉၵႂၢမ်းၶွင်ၼွင်ႉၼၢင်းမူၺ်ဢူးၶႃႈ။ ၵေႃႉၼႄတၢင်းၵီႈလိတ်ႈၵၼ် တၢင်းပေႃႈထဝ်ႈသၢႆမႃးဝႆႉ တီႈလႆႈၼႄတၢင်းပၼ် တၢင်းႁိူဝ်ႈႁိူင်းပိူင်းသႂ် ပႅၵ်ႉသမ်ႉဝႃႈႁၼ် ၵူၼ်းၼႂ်းမိူင်းၶူင်းၵၢင် ဢမ်ႇယၢမ်ႈလႆႈပဵၼ်ပီႈပဵၼ်ၼွင်ႉၵၼ်သေတႃႉၼႆၵေႃႈ လႆႈပိုတ်ႇၽုၺ်ႇသဵၼ်ႈတၢင်းၸွႆႈထႅမ် မိူၼ်ၼင်ႇဢဵၼ်ႁႅင်းႁဝ်းၶႃႈပဵၼ်လႆႈ ၼႄပၼ်တၢင်းတႃႇတီႈတေလႆႈပူၼ်ႉတၢင်းတုၵ်ႉၶယၢပ်ႇၵိၼ်းၵၼ်ၼႆလႄႈ ပိူၼ်ႈၵေႃႈ မီးၼမ်ႉၸႂ်သႃႇယႃႇသိူဝ်းၸႂ် ယွၼ်းၽၢၵ်ႇတွၼ်ႈထိုင်ၵႂၢမ်းပုၵ်ႈၼႆႉၶႃႈ။ သျႄးပၼ်ၼမ်ၼမ်ၶႃႈ။ မၢႆၾူၼ်းၶႃႈ ႁဝ်းပေႃႈၸေးလေးပၢၼ်ၵဝ်ႇၶဝ် 062 649 9249။ ႁွင်ႈလႆႈမုင်ႈမွင်းမႃးၵေႃႈ ၸၢင်ႈလႆႈႁူႉၸၵ်းၵၼ် ၵေႃႉဢၼ်ၶဝ်ႈမႃးမီးၼႂ်းမၵ်ႉတႃၼၢင်း ပွင်ယၢမ်းယၢမ်း ယၢမ်းႁိူဝ်ႈယၢမ်းၵႂၢင်ႈ ၸၢႆးမႃးၼႄတၢင်းၸီႉပၼ် ၶွပ်ႈၸႂ်တၢင်ႇထိုင်ၵေႃႈမီးၸႂ်လီ တၢမ်ဢမ်ႇၸွႆႈမိူဝ်ႈသုမ်ႁၵ်ႉလႄႈ ႁူဝ်ၸႂ်ပဵၼ်ၸဵပ်းၼၼ်ႉ ၸၢႆးမေႃႁႂ်ႈၶႅၼ်းလိုမ်းလႃး သိုပ်ႇယႃပၼ် ၶွင်ၼၢင်းလႆႈၸပ်းမႆႈၸပ်းၼၢဝ် မီးၸၢႆးလႄႈၼၢင်းလႅတ်းဢဝ် ႁူဝ်ၸႂ်ၼွင်ႉတူင်ႉၶိုၼ်းယဝ်ႉၸၢႆးယူႇ။ ယၢမ်ႈမႃးလႆႈယူႇတီႈတႂ်ႈငဝ်းႁူမ်ႈၸၢႆးသေ တီႈမိူဝ်ႈၵေႃႈလွမ်လွမ်ၸႂ်လဵၵ်ႉဢိူဝ်ႈ ၶႂ်ႈငိၼ်းသဵင်ၸၢႆးႁဝ်းၵေႃႈလဵဝ် ၶႂ်ႈတူၺ်းၼႃႈၸၢႆးႁဝ်းၵေႃႈလဵဝ် ၵွပ်ႈသင်ၼႆၼွင်ႉၶိုၼ်းဝူၼ်ႉၼႂ်းၸႂ် ဢမ်ႇပႆႇမႅၼ်ႈလွင်ႈဢဵၼ်ဢၢၼ်းလႄႈ မိူဝ်ႈလႆႈၸႂ်တူၵ်းၼၼ်ႉ ၸၢႆးမေႃလၢတ်ႈၵႂၢမ်းမီးႁႅင်းသိုပ်ႇၸႂ်ပၼ် ၶွင်ၼၢင်းလႆႈထူပ်းယၢၵ်ႈထူပ်းၽၢၼ် မီးၸၢႆးလႄႈပေႃးႁတ်းႁၢၼ် ၸႂ်ဝၢၼ်လႄႈပၼ်တၢင်းႁႂ်ႈၸႂ်ယႂ်ႇ။ ႁွင်ႈလႆႈမုင်ႈမွင်းမႃးၵေႃႈ ၸၢင်ႈလႆႈႁူႉၸၵ်းၵၼ် ၵေႃႉဢၼ်ၶဝ်ႈမႃးမီးၼႂ်းမၵ်ႉတႃၼၢင်း ပွင်ယၢမ်းယၢမ်း ယၢမ်းႁိူဝ်ႈယၢမ်းၵႂၢင်ႈ ၸၢႆးမႃးၼႄတၢင်းၸီႉပၼ် ၶွပ်ႈၸႂ်တၢင်ႇထိုင်ၵေႃႈမီးၸႂ်လီ တၢမ်ဢမ်ႇၸွႆႈမိူဝ်ႈသုမ်ႁၵ်ႉလႄႈ ႁူဝ်ၸႂ်ပဵၼ်ၸဵပ်းၼၼ်ႉ ၸၢႆးမေႃႁႂ်ႈၶႅၼ်းလိုမ်းလႃး သိုပ်ႇယႃပၼ် ၶွင်ၼၢင်းလႆႈၸပ်းမႆႈၸပ်းၼၢဝ် မီးၸၢႆးလႄႈၼၢင်းလႅတ်းဢဝ် ႁူဝ်ၸႂ်ၼွင်ႉတူင်ႉၶိုၼ်းယဝ်ႉၸၢႆးယူႇ။ ယၢမ်ႈမႃးလႆႈယူႇတီႈတႂ်ႈငဝ်းႁူမ်ႈၸၢႆးသေ တီႈမိူဝ်ႈၵေႃႈလွမ်လွမ်ၸႂ်လဵၵ်ႉဢိူဝ်ႈ ၶႂ်ႈငိၼ်းသဵင်ၸၢႆးႁဝ်းၵေႃႈလဵဝ် ၶႂ်ႈတူၺ်းၼႃႈၸၢႆးႁဝ်းၵေႃႈလဵဝ် ၵွပ်ႈသင်ၼႆၼွင်ႉၶိုၼ်းဝူၼ်ႉၼႂ်းၸႂ် ဢမ်ႇပႆႇမႅၼ်ႈလွင်ႈဢဵၼ်ဢၢၼ်းလႄႈ မိူဝ်ႈလႆႈၸႂ်တူၵ်းၼၼ်ႉ ၸၢႆးမေႃလၢတ်ႈၵႂၢမ်းမီးႁႅင်းသိုပ်ႇၸႂ်ပၼ် ၶွင်ၼၢင်းလႆႈထူပ်းယၢၵ်ႈထူပ်းၽၢၼ် မီးၸၢႆးလႄႈပေႃးႁတ်းႁၢၼ် ၸႂ်ဝၢၼ်လႄႈပၼ်တၢင်းႁႂ်ႈ ၸူမ်းတႄႉတႄႉၶႃႈ။ ၶႃႇရဝ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈၼေႃႈ။ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇၵၼ်ၶႃႈ တႅဝ်ၼႆႉၵႂႃႇၼႃႈ ၵေႃႈမီးၵျႃႇသပတေး ဝၼ်းၽတ်း ထီႉ 26 လိူၼ် 10 လွင်ႈ 9 ၶမ်ႈ၊ ၸၼေႇ ဝၼ်းသဝ် ထီႉ 28 လိူၼ် 10 လွင်ႈ 11 ၶမ်ႈ၊ တၼင်းလႃႇ ဝၼ်းၸၼ် ထီႉ 30 လိူၼ် 10 လွင်ႈ 13 ၶမ်ႈ ပေႇၵူႈၸဵင်ႇၼႃႈမိူင်း။ ဢၼ်ၼႆႉ တႃႇဝုၼ်ႇပုၼ်ႈၽွၼ်း တေသိုဝ်ႉလူတ်ႉလႃးၵႃးၶီႇၵၼ်ၶႃႈ ပီႈၼွင်ႉႁဝ်းၶႃႈ။ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသၢႆတႃႉၶီႈလဵၵ်းဢေႃႈ မႃးပုၵ်ႉၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႆႈ တီႈႁိူၼ်းမႄႈပႃႈဢူႉရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇၽႃႈမၢၼ်ႇၽႃႈၵၢင် ယူႇတီႈၼႃႈၵၢတ်ႇသၼ်ၵွင်ၶဝ်။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ၶႃႈ မႃးတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇႁိမ်းႁွမ်း ၼမ်ႉႁူၺ်ႈၼမ်ႉႁွၵ်ႈ ၽင်ႇႁိုၵ်းၽင်ႇႁူၺ်ႈ ႁဝ်းႁူႉယူႇဝႃႈ တူဝ်ႁဝ်းၼႆႉ မီးတၢင်းဢၼ်ႇတရၢႆႇၼႆၵေႃႈ ယႃႇပေလိုမ်းၶႃႈ။ ၶႃႈဢဝ်ၵူၼ်းထဝ်ႈတီႈၵႂႃႇ ဢမ်ႇလႆႈပႆ ဢမ်ႇလႆႈၵေႃႉလဵဝ်ၼႄႇ လုၵ်ႈလဵၵ်ႉလုၵ်ႈလႅင်ၼႄႇ ဢဝ်ယူႇယၢၼ်ၵႆဝႆႉဢွၼ်တၢင်း။ ဢုၵ်ႉၸႃႇပိၵ်ႉၸေးၶူဝ်းလဵင်းႁဝ်း မၼ်းယၢမ်းၼမ်ႉ မၼ်းၵူဝ်ၵူမ်ႇၵူဝ်ဢုင်ႇယဝ်ႉ မၼ်းတေလူႉတေသုမ်း ဢဝ်ဝႆႉၵႆၵႆၵွၼ်ႇ ယႃႇပေၵိုင်ႉၵၢင်ႉဢဝ်လူင်း။ မိူဝ်ႈလႂ် လိူၼ် 12 ပႆႇသဵင်ႈ ယႃႇပေၼႅတ်ႈဢဝ်လူင်းၼေႃႈ ပီႈၼွင်ႉႁဝ်းၶႃႈ။ ၽွင်းယၢမ်းပီၼႆႉ ၽူၼ်ၼမ်ႉၽူၼ်မၼ်းၼမ်ၼႃႇ ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈဝႃႈ တၢင်းတၢင်ႇဝၢၼ်ႈတၢင်ႇမိူင်းဝႃႈ တၢင်းလူၵ်ႈတၢင်းၽၢႆႇၼိူဝ်ဝႃႈ ၼမ်ႉၵၢမ်ႇမၼ်းၵေႃႈၸိူမ်ႈ ဢၼ်ၼႆႉပုၼ်ႈၼိုင်ႈယဝ်ႉ။ ပုၼ်ႈတီႈသွင် ၼႂ်းမိူင်းႁဝ်း ႁိမ်းလႅၼ်လိၼ်ၼႆႉ တီႈၼၼ်ႈတီႈၼႆႈ ၸွႆႈၵၼ်တႅပ်းမႆႉယႂ်ႇ မႅပ်ႉမႆႉလူင် ၽဵဝ်ႈႁူၺ်ႈၽဵဝ်ႈလွႆ ႁူၺ်ႈလွႆ ပေႃးဢမ်ႇမီးမႆႉဢႃႈ မၼ်းႁဵတ်းႁႂ်ႈၼမ်ႉ ပေႃးၽူၼ်တူၵ်းမႃးၼမ်ၼႃႇယဝ်ႉ ၼမ်ႉၼႆႉ ဢမ်ႇလႆႈတူၵ်းဝႆႉယူႇၼႂ်းႁူၺ်ႈၼႂ်းလွႆ ၼမ်ႉမၼ်းတူၵ်းလူင်းမႃး မၼ်းၵေႃႈလႆမႃး မိူၼ်ၼင်ႇလွႆၼႆႉ မိူၼ်ၼင်ႇလင်ၶႃးႁိူၼ်းႁဝ်းၼႆႉဢႃႈ မၼ်းတူၵ်းသႂ်ႇလင်ၶႃးႁိူၼ်းႁဝ်း မၼ်းၵေႃႈယွႆႉလူင်းမႃးၵမ်းလဵဝ် မၼ်းဢမ်ႇၸိုမ်းဝႆႉၼႂ်းလိၼ်တီႈယူႇၼိူဝ်လွႆ မၼ်းလူင်းမႃးလွႆးလွႆး မၼ်းလူင်းမႃးၽႂ်းသေၵဝ်ႇ။ ပေႃးၸိူင်ႉၼင်ႇၼၼ် ၼင်ႇႁိုဝ်ႁဝ်းၶႃႈတေလႆႈၸွႆႈၵၼ် ၵိလိတ်ႉမူၼ်ႉမႄးၵႂႃႇ ၼင်ႇႁိုဝ်ၵၢပ်ႈပၢၼ်လုၵ်ႈလၢင်းလုၵ်ႈလၢၼ်ႁဝ်း တေဢမ်ႇလႆႈႁူပ်ႉထူပ်း မိူၼ်ၼင်ႇၽေးမိူဝ်ႈလဵဝ်ၼႆႉ တီႈပိူၼ်ႈပၼ်တၢင်းၵတိသဵတ်ႈၸႃႇပၼ်ဢေႃးဝႃႇတႁဝ်းယဝ်ႉဝႃႈ ႁဝ်းႁဵတ်းႁင်းႁူၺ်ႈလွႆ ဢမ်ႇမီးတူၼ်ႈမႆႉ ဢမ်ႇမီးတီႈၵတ်းတီႈယဵၼ် ၵမ်းလိုၼ်းသုတ်း ၽေးၶဵၼ်ၵေႃႈမႃးထိုင်ႁဝ်းၶိုၼ်း။ ပေႃးၸိူင်ႉၼင်ႇၼၼ် တေႃႈၼႆႉၵႂႃႇၼႃႈၵေႃႈ ၸိူဝ်းၸႃႉႁဝ်းယူႇႁိမ်းႁွမ်းလွႆ တီႈမၼ်းမီးမႆႉႁၢင်ႈၼႆၵေႃႈ တီႈႁႆႈတီႈသူၼ်ၶွင်ၽႂ်မၼ်းၵေႃႈ ၸွႆႈၵၼ်ၽုၵ်ႇမႆႉယႂ်ႇမႆႉလူင်ဝႆႉသေလႄႈ ႁႂ်ႈမၼ်းတူဝ်ႈတွၼ်းၵႂႃႇၼႃႈ ထႅင်ႈ 5 ပီ 10 ပီတၢင်းၼႃႈၵေႃႈ တေပဵၼ်ၽွၼ်းလီၶႃႈ။ ၽေးၼမ်ႉၸႃႉၸိူဝ်းၼႆႉၵေႃႈ တေဢမ်ႇၼမ်ၶိုၼ်း မိူၼ်ၼင်ႇမိူဝ်ႈလဵဝ်ၼႆႉ ၸွႆႈၵၼ်ဢေႃႈ။ ဢမ်ႇလႆႈသဵင်ႈ ဢမ်ႇလႆႈၼႄးၶႃႈ ပီႈၼွင်ႉႁဝ်းၶႃႈ။ ပေႃးႁဝ်းၸွႆႈၵၼ်မူၼ်ႉမႄးယဝ်ႉ မၼ်းတေပဵၼ်ၽွၼ်းလီ တေႃႇတူဝ်ႁဝ်း တေႃႇလုၵ်ႈလၢင်းႁဝ်း တေႃႇၶိူဝ်းႁဝ်း တေႃႇတၢင်းပဵၼ်ၵူႈ တၢင်းပဵၼ်ယူႇၶွင် ၵူႈၸိူဝ်ႉၶိူဝ်း ၵူႈၽႃႇသႃႇ တီႈလႅၼ်လိၼ်ႁဝ်း ယူႇႁိမ်းႁွမ်းၵၼ်ၵေႃႈယဝ်ႉ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ဢမ်ႇဢဝ်ပေႉ ဢမ်ႇဢဝ်ၵၢၼ်ႉ ဢမ်ႇဢဝ်လၵ်းၼၵ်း တိုၵ်းယိုဝ်းတေႃႇၵၼ်ယဝ်ႉ ႁဝ်းတေယူႇလူၺ်ႈၵၼ်လႆႈ။ ပၢင်တိုၵ်းၼၼ်ႉ လႅၵ်ႈလၢႆႈမႃးပဵၼ်ပၢင်ၵၢၼ်ၵႃႉ ပၢင်တၢင်းၸႃႉၼႄးတေႃႇၵၼ်ၼၼ်ႉ ဢဝ်ပဵၼ်ပၢင်တၢင်းႁူမ်ႈမိုဝ်းတေႃႇၵၼ်သေလႄႈ မၼ်းတေပဵၼ်ပုၼ်ႈၽွၼ်းလီဢေႃႈၼေႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ၵူၼ်းႁဝ်း ပေႃးႁဝ်းမဵတ်ႉတႃႇဢီးလူတေႃႇၵၼ်ယဝ်ႉ ဢၼ်ႇတရၢႆႇၽေးၶဵၼ်ၵေႃႈ တေဢမ်ႇမႃးထိုင်တူဝ်ႁဝ်း ဢမ်ႇဝႃႈၸိူဝ်ႉၶိူဝ်းလႂ် ၽႃႇသႃႇလႂ်ၵေႃႈယဝ်ႉၼေႃႈ။ ပီႈၼွင်ႉၼွၵ်ႈဝဵင်းၵဵင်းႁၢႆးၶႃႈ ပုၵ်ႉၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႆႈ တီႈ လၢၼ်ႉၼႆႉၶႃႈ ၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသုင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၶႃႈ။ ၼွၵ်ႈဝဵင်းၵဵင်းႁၢႆး တၢင်းဝဵင်းၶျႆးၵေႃႈ ၵႂႃႇတီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ ပုၵ်ႉၸေႃႇတီႈၼၼ်ႈ။ ပေႃးၼႂ်းဝဵင်းၵဵင်းႁၢႆး ပႃႇၵေႃႉလမ် ပႃႇၵေႃႉတႆးယႂ်ႇ ၵႂၢင်ႈယႂ်ႇတၢၼ်ႇလႂ်ၵေႃႈ မီးႁႂ်ႈပုၵ်ႉၸေႃႇၵူဝ်းၵွႆႇတီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းမိူင်းပၢႆးၶႃႈ ၼႂ်းဝဵင်းၼွၵ်ႈဝဵင်းဢေႃႈ ပုၵ်ႉၸေႃႇၵူဝ်းၵွႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ဢေႃႈ။ ပီႈၼွင်ႉတၢင်းဝဵင်းပၢင်မၢၵ်ႇၽႃ တၢင်းၼိူဝ်လွႆ မႃးၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တၢင်ႉသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇ ၽႃၼႃႇၵႄႉၵႃႈ ဝၢၼ်ႈလၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီၸၢင်ႉထႆး ပုၵ်ႈၸေႃႇတီႈၼွင်ႉယိင်းသၢဝ်ၶမ်းၽူင်း တေမိူဝ်းတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ဝၢၼ်ႈမွၵ်ႇၸမ်ပေႇ တီႈႁိူၼ်းမႄႈထဝ်ႈယူင်ႇၵေႃႈလႆႈ။ ဢမ်ႇၼၼ် ၵပ်းသိုပ်ႇတီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်းၵေႃႈလႆႈၶႃႈ တီႈႁူၺ်ႈၽႃၼေႃႈ။ မီးမၢႆၽူင်း တွႆႇသၢႆမၢႆၽူင်း ၶိၼ်းၵၼ်ဢဝ်ၶႃႈ။ ပေႃးၼႂ်းဝဵင်းမိူင်းမႄႈႁွင်ႈသွၼ် ပုၵ်ႈၸေႃႇၵူဝ်းၵႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ မိူၼ်ၼင်ႇပီႈၼွင်ႉတၢင်းၵုင်ႇမႆႉသၵ်းၼေႃႈ။ တေတႆႈပၼ်လုၵ်ႈလၢင်းဢေႃႈ။ လုၵ်ႈလၢင်းႁဝ်းၶႃႈ ၵိူတ်ႇပီမႃႉၶၢမ်ႇ ပေႃႈၸေးလေး တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉ ၶဝ်ယႂ်ႇၵႂႃႇယဝ်ႉ ပုၵ်ႈၸေႃႇတႆႈမႃးပၼ်တႃႇသေႇ ဢၼ်တေလႄႇၶဝ်ၺႃးဝႃႈ မိူဝ်ႈလဵဝ် ပေႃႈၸေးလေး တေတႆႈပၼ်လၢၼ်ပႃးထႅင်ႈ။ ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၽူႈယႂ်ႇၵူၼ်းလူင် ပဵၼ်ပေႃႈပဵၼ်မႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်းၶႃႈ ႁၼ်လုၵ်ႈလၢင်းလုၵ်ႈလၢၼ် ဝႃႈယၢၵ်ႈတိုဝ်ႉတၼ်း ဝႃႈယၢၵ်ႈဝႃႈယၢပ်ႇၼႃႇၼႄႇ ၶဝ်ၵိူတ်ႇၼႂ်းပီမႃႉၶၢမ်ႇၼႆႉ ၵၢမ်ႇၸတႃႇဝႃႇသၼႃႇၶဝ် ဢမ်ႇၶိုၼ်ႈယႂ်ႇမၢၵ်ႈမီးၼႄႇ ၽူဝ်မေးၵုမ်ႇလူၺ်ႈ ၽိတ်းၵၼ်မေႃးမေးၵၼ်ယူႇတႃႇသေႇၼႄႇ ၸႃႉၸိူဝ်းၼႆႉ တႆႈပၼ်ၶႃႈ တေပဵၼ်ပုၼ်ႈၽွၼ်းလီၶႃႈ။ ပီႈၼွင်ႉဝဵင်းၶုၼ်ယူမ်းဢေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မေးၼႃႇလီႇ ၼႂ်းဝဵင်းၶုၼ်ယူမ်း ပီႈၼွင်ႉႁဝ်းၶႃႈၼေႃႈ။ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလေႃႇမူၼ်ႈတူၼ်ၸႂ်ပၼ်ထႅင်ႈပုၵ်ႈၼိုင်ႈၶႃႈ ၼၢင်းသႅင်လိုၼ်းၶမ်း ဢမ်ႇထၢင်ႇထူပ်းၺႃးသူၶႃႈ။ မၼ်းတေသိုပ်ႇၵၼ်တင်းၼမ်ၵႂၢမ်း မိူဝ်ႈၵႆႈ တေလႆႈၽုၺ်ႇပၼ်ၵႂႃႇ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249။ ၸူမ်းတႄႉတႄႉၶႃႈၼေႃႈ။ ၼမ်ႉၵႂၢမ်းၶွင်မႄႈထဝ်ႈသႅင်လိုၼ်းၶမ်းၶႃႈ ၵၢပ်ႈပၢၼ်မိူဝ်ႈပိူၼ်ႈတိုၵ်ႉဢယွႆႇဢယွႆႇ သၢၵ်ႈသၢဝ်းပၢႆၼမ်ၼမ် ၵျၢင်ႉၵမ်ယူႇၼႂ်းမိူဝ်ႈ 30 ပၢႆဢွၼ်ႇဢွၼ်ႇ ႁွၼ်ႇလႆႈလွမ်မုၼ်တူၼ်ၸႂ်ပၼ် ဢမ်ႇထၢင်ႇထူပ်းၺႃးသူၶႃႈ ပီႈၼွင်ႉႁဝ်းၶႃႈ။ ပိုတ်ႇၽုၺ်ႇမိူဝ်ႈလႂ်ၵေႃႈ ပဵၼ်ဢၼ်လီမူၼ်ႈလီပျေႃႇယူႇတႃႇသေႇ လွမ်မုၼ်တူၼ်ၸႂ်ပၼ် ဢၼုမေႃးတၼႃႇ သႃႇထုၸွမ်းၶႃႈ။ ဢူဝ်း ပေႃႈလဵင်ႉသထေး မႄႈလဵင်ႉသထေး ဢဝ်ဢုတ်ႉၸႃႇပိတ်ႉၸေးၸွႆႈပၼ် ဢေႃးၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ ၸႃႇၵႃႉပၼ် ၵူၼ်းၼႂ်းမိူင်းၶူင်းၵၢင် သႃႇထု ဢၼုမေႃးတၼႃႇၶႃႈ။ ၸိူဝ်းၸႃႉမၢၵ်ႇႁူဝ်ၸႂ်တဵမ် ၼႂ်းလွင်ႈတၢင်းမဵတ်ႉတႃႇတြႃးၵေႃႈ လႆႈၵျိူဝ်းၸႃး ဢဝ်ဢဵၼ်ဢဝ်ႁႅင်း ၸွႆႈထႅမ်တေႃႇၵၼ် သႃႇထု ဢၼုမေႃးတၼႃႇၸွမ်းၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႆႈ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီႇၸုမ်း ႁိမ်းၵႄႈၵႃႈ တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈ ၶိုၼ်ႈၵႃးၵႂႃႇတီႈမႄႈထႃႉ တၢင်းႁၢင်ႈၶျတ်း တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႇ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း မႃးတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 24 ၼႂ်းလိူၼ်ႁူဝ်တီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 10 လွင်ႈ 7 ၶမ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢုတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ႁၢင်ႈႁႅၼ်းၵႃႇယ ႁႂ်ႈမူတ်းသႂ်ၸႂ် ႁႂ်ႈၸႅတ်ႈၸႅင်ႈ တေလႆႈၽိတ်ႈပၢင်းဢဝ် တၢင်းလႅင်းပၢင်ၶေႃႈ ဢေႃးဝႃႇတ ပုတ်ႉထၵေႃးတမၽြႃး တေလႆႈၵျိူဝ်းၸႃး ဝၼ်းသိၼ်ဝၼ်းၽြႃး လိူၼ် 10 လွင်ႈ 8 ၶမ်ႈ ဝၼ်းပုတ်ႉထႁူး ဝၼ်းပုတ်ႉ တီႈ 25 တေလႆႈၵႂႃႇၵၢၼ်ၵႂႃႇၵျွင်းၵၼ်ၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းၽိတ်ႈၶႃႈဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႉ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီ ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇတီႈၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃးၶႃႈဢေႃႈၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ်ၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ မိူဝ်ႈၽုၵ်ႈဝၼ်းဢၢင်ႇၵႃႇ တၢင်းတိမ်ႇလီတူၵ်းသႂ်ႇတီႈၾႆး ဢမ်ႇလီတႄႇၸႃႉႁဵတ်းမေးယႃႉ ၶႂၢၵ်ႈသွင်ႇၾႆး ၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ်လႄႈ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႇၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈၾႆး ဢမ်ႇလီတႄႇၸႃႉၽဝ်ႁႆႈၽဝ်ၼႃး ဢမ်ႇလီတႄႇၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်းပႃ။ မိူဝ်ႈၽုၵ်ႈၼၼ်ႉပဵၼ်ဝၼ်းၽီၵိၼ်ၵႆႇ ဢမ်ႇလီတႄႇၸႃႉသိုဝ်ႉၵႆႇမႃးလဵင်ႉ ၵႆႇၶႆႇၵႆႇၶၼ်ၵႆႇတေႃႇၵေႃႈယဝ်ႉ။ ၵူၺ်းၼႃႇဝႃႈ ပေႃးဢဝ်ၵႆႇတၢႆလဵင်ႉၸဝ်ႈတီႈ ၵေႃႈဢမ်ႇပႆႇလီႁဵတ်း မၼ်းပဵၼ်ၼႂ်းဝႃႇယူႇ မၼ်းပဵၼ်ၶွင်လိပ်းၶွင်ၶႅဝ်။ တႄႇၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ။ ပၢႆပေႃးမိူဝ်ႈၽုၵ်ႈပဵၼ်ဝၼ်းပိၼ်ႈဝၼ်းပင်း လွင်ႈတႄႇၼႃႈႁိူၼ်းတႃယေး ဢမ်ႇလီတႄႇၸႃႉဢဝ်ၵၼ်ပဵၼ်ၽူဝ်ပဵၼ်မေး တေႃႉၶူဝ်းလဵင်းယူႇၵိၼ်ၵၼ် ႁဵတ်းပွႆးပၢင်ၶႅၵ်ႇ ဢမ်ႇလီႁဵတ်းၶႃႈ။ မၼ်းပဵၼ်ၼႂ်းဝႃႇပႃး ၺႃးဢၢင်ႇၵႃႇမီးၶႃႈ မေႃႈၶဝ်ႈမေႃႈၽၵ်း ဝိၼ်ဢွၵ်ႇၽၵ်းတူ ပႃးတႅင်းပုၼ်ႉႁူဝ် ၵူႈမိူဝ်ႈၵူႈဝၼ်းၼေႃႈ ၼၼ်ႉၼေႃႈ မၼ်းၽိတ်းၵၼ်တႃႇသေႇ ဢမ်ႇလီႁဵတ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း မင်ႇၵလႃႇလီမင်ႇၵလႃႇမျၢတ်ႈ ၸိူဝ်းၸႃႉတႄႇၸႃႉႁဵတ်းလႄႈ ၵေႃႇတင်ႈပုၵ်းတင်ႈပဵၼ် ၶႅမ်ႉလီတွၼ်းၼႃႇ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၵၢင်ၼႂ်လႆႈၵၢင်ၶမ်ႈလီ ၼႂ်းဝၼ်းမိူဝ်ႈၽုၵ်ႈၶႃႈ ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ။ မိူင်းတႆးႁဝ်းၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ၵပ်းသိုပ်ႇတီႈလၢင်းၶိူဝ်းၼေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ ပီႈၼွင်ႉပၢင်လူင် ပီႈၼွင်ႉတၢင်းတွင်ႇၵျီးၼေႃႈ ၵပ်းသိုပ်ႇတီႈလၢင်းၶိူဝ်းၶႃႈ တီႈဢဵၼ်ဢၼ် တီႈတေၽိတ်ႈပၢင်းမိုဝ်းဝႆႉတီႈသႅင်ႇ ႁႂ်ႈပိူၼ်ႈလႆႈမႃးပုၵ်ႈၸေႃႇၵၼ်ၶႃႈ တွင်ႇၵျီးပၢင်လူင်ၼေႃႈ ၵပ်းသိုပ်ႇတီႈလၢင်းၶိူဝ်းၶႃႈ။ ပီႈၼွင်ႉတၢင်းလႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရၢႆႇၵျေႃႇ ပွၵ်ႉၵဝ်ႈဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ပီႈၼွင်ႉတၢင်းမိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၼႄၸပ်းလႅၼ်လိၼ်မိူင်းတႆးလႄႈမိူင်းထႆး ပုၵ်ႈၸေႃႇၼႂ်းဝဵင်းပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၶႃႈ။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ဢၼ်ၼႆႉတၢင်းမိူင်းတႆးၼေႃႈ။ မိူဝ်ႈၽုၵ်ႈဢွၵ်ႇတႃႈပႆတၢင်းၵႆ လႆႈလီၶႃႈ ၵွပ်ႈပိူဝ်ႈတၢင်းႁိူဝ်ႈပိူင်းသႂ်ၽႃႉ တီႈသႅင်ႇၶိတ်ႉတူၵ်းသႂ်ႇၼၢင်းပၢတ်ႈသွင် ၼၢင်းပၢတ်ႈၵူပ်ႉ ပဵၼ်ပုၼ်ႈၽွၼ်းလီ။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼၢင်းပၢတ်ႈႁႃႈ ၼၢင်းပၢတ်ႈသြႃႇ ၸိုဝ်ႈဝႃႈ တေႇသၼ်ႇထီႇယၢမ်း ယၢမ်းတေၸႃႉၽုၺ်ႇသႅင်ၵႃႉၶၢႆၶူဝ်းၵုၼ်ႇ လွင်ႈႁၢင်ႈၶိူင်ႈ တၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး သိူဝ်ႈၵူၼ်ႈ မၢၵ်ႇႁူဝ်ၶႅပ်းတိၼ် ၼမ်ႉႁွမ်ဝႃႈ ပဵၼ်မုၼ်းပဵၼ်ၽွင်ဝႃႈ ၸႃႉၸိူဝ်းၼႆႉ သၼၢပ်ႇၶႃးဝႃႈ ၸႃႉၸိူဝ်းၼႆႉ လႆႈလီဢေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃႉလွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်လႆႈလီၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး ပဵၼ်ဝၼ်းမႁႃႇသလေႃးၵ ပူႇႁူဝ်ၶၢဝ် ထႅင်ႈပဵၼ်ပုၼ်ႈၽွၼ်းလီ ပဵၼ်ဝၼ်းၵုင်ႇယႂ်ႇ ၼင်ႇႁိုဝ်ၵုင်ႇမုၼ်တေႁိူင်းပိူင်းသႂ်ၵႂႃႇၼႃႈ သူးတွင်းတိူင်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈၽုၵ်ႈၶႃႈ မိူဝ်ႈၽုၵ်ႈ သၢႆၶူၼ်ႁူဝ်လႆႈလီၶႃႈ။ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ တႄႇဢႃႇယုင်ႇၶိုၼ်ႈဢွၼ်တၢင်း ၵၢင်ဝၼ်းတဵင်ႈလႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ၶိင်ႇၼၼ်ႉ ပဵၼ်ၽွင်းယၢမ်းပုတ်ႉထၵေႃးတမၽြႃး လႆႈပေႉယၢၼ်သူႈ ဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ ပဵၼ်ၼင်ႇၼႆဢေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈၼေႃႈ ပီႈၼွင်ႉႁဝ်းၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉၶႃႈ ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃယွၼ်းသူးတွင်းတိူင်ႇ သၼ်ႇတႃႉၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်း တီႈလႆႈသူးတွင်းတိူင်ႇ မိူဝ်ႈလႆႈၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂၢႆႇတႆႈ ႁႂ်ႈလႆႈႁူပ်ႉ ႁႂ်ႈလႆႈထူပ်း ႁႂ်ႈလႆႈထိုၵ်း ႁႂ်ႈလႆႈၺႃး တၢင်းၵျူဝ်းၸႃး ယႃႇပေလႆႈၽိတ်းပိူင်ႈႁိူင်းၵိူင်း ၼႂ်းမၢႆမီႈဝၢၼ်ႈမိူင်းလႄႈ ၶေႃႈပိၺ်ႇၸႃႇသီႇလႁႃႈပႃး ၵျူဝ်းၸႃးယဝ်ႉ ပထၼႃႇယဝ်ႉ ႁဵတ်းလင်သၢင်ႈပွင်ယဝ်ႉ ႁႂ်ႈလႆႈၸႂ်ၸၢမ်ႇႁပ်ႉၶၢမ်ႇဢဝ်ၽွၼ်းလီ ၸၢတ်ႈၼႆႉၸၢတ်ႈၼႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး လႆႈမၢၵ်ႈမီးယဝ်ႉၼႆၵေႃႈ ႁႂ်ႈလႆႈပဵၼ်ပေႃႈၶမ်းမႄႈၶမ်း ပေႃႈသၢင်ႇမႄႈၸၢင်ႇ ဢၢင်ႈဢၢၼ်းယိူင်းမၢႆ ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႉသြႃႇမျွၵ်ႉ ထွၵ်ႈသြႃႇထွၵ်ႈ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၽႂ်ပဵၼ်ႁူဝ်သၢဝ် ၶႂ်ႈယွၼ်းထၢမ်ဢဝ် သၢဝ်ဢွၼ်ႇၵေႃႈမႂ်းထိင်း။ ၶႃႈၸၢႆးပဵၼ်မၢဝ်ႇသၼ်ႇတႆႇ ယၢမ်ႈမီးၸိုဝ်ႈ ၸွႆႈထႅမ်ႁႃပၼ်ၶႃႈႁဝ်း ႁႂ်ႈပေႃးမႅၼ်ႈၸႂ် ထုၵ်ႇတႃလူးၵေႃႉၼိုင်ႈ။ ၽႂ်ပဵၼ်ႁူဝ်သၢဝ် ၶႂ်ႈယွၼ်းထၢမ်ဢဝ် သၢဝ်ဢွၼ်ႇၵေႃႈမႂ်းထိင်း။ ၶႃႈၸၢႆးပဵၼ်မၢဝ်ႇသၼ်ႇတႆႇ ယၢမ်ႈမီးၸိုဝ်ႈ ၸွႆႈထႅမ်ႁႃပၼ်ၶႃႈႁဝ်း ႁႂ်ႈပေႃးမႅၼ်ႈၸႂ် ထုၵ်ႇတႃလူးၵေႃႉၼိုင်ႈ။ တူၺ်းတူၺ်းသေ ယႃႇပေႁႂ်ႈမၼ်းပဵၼ် ၸႃႉမဵဝ်းတီႈယွၼ်းၵႃႈၶိင်းမၼ်းယႂ်ႇၼႃႇ။ ပေႃးၸိုဝ်ႈၸႂ်ၶႃႈႁဝ်း ပဵၼ်မၢဝ်ႇႁၢတ်ႇႁိူၼ်းတႄႉ ၶႂ်ႈႁႂ်ႈၺႃးၸႃႉမဵဝ်းယွၼ်းၵႃႈၶိင်းၵႄႇၵႄႇ။ တူၺ်းတူၺ်းသေ ယႃႇပေႁႂ်ႈမၼ်းပဵၼ် ၸႃႉမဵဝ်းတီႈယွၼ်းၵႃႈၶိင်းမၼ်းယႂ်ႇၼႃႇ။ ပေႃးၸိုဝ်ႈၸႂ်ၶႃႈႁဝ်း ပဵၼ်မၢဝ်ႇႁၢတ်ႇႁိူၼ်းတႄႉ ၶႂ်ႈႁႂ်ႈၺႃးၸႃႉမဵဝ်းယွၼ်းၵႃႈၶိင်းၵႄႇၵႄႇ။ ၵွပ်ႈပိူဝ်ႈၶႃႈႁဝ်းၼႆႉ ဢမ်ႇမီးငိုၼ်းၸိူင်ႉပိူၼ်ႈ။